ဢေႃႈၶႃႈ မိူဝ်ႈၼႆႉၵေႃႈ သိုပ်ႇမႃးသွၼ်လိၵ်ႈတႆးၸဵမ်မေႃဝႆႉ တွၼ်ႈ 39 ၶႃႈၼေႃႈ။ တူဝ်ၽႅတ်ႈသႂ်ႇလင်ၼႃႈၽႅတ်ႈ တေပဵၼ် ၵ ဢေ တၢင်ႇ ၼ ၽႅတ်ႈ ၵဵၼ် ၼႆၶႃႈ။ ဢၼ်ၼႆႉ မၼ်းတေတၢမ်းၵၼ်ၵႂႃႇၵူႈမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉ မၼ်းတေတၢမ်းၵၼ်ၵႂႃႇလႄႈၶႃႈၼေႃႈ။ ပေႃးဝႃႈ ၵ ၼ ၽႅတ်ႈ ၵၼ်ယဝ်ႉ တေမႃး ၵ ဢ ပွတ်း ၼ ၽႅတ်ႈ၊ ပေႃးယဝ်ႉ ဢ ပွတ်းယဝ်ႉ တေတၢင်ႇ၊ ပေႃးတၢင်ႇယဝ်ႉ ဢေ တၢင်ႇ၊ ပေႃးဢေတၢင်ႇယဝ်ႉ ဢႄတၢင်ႇ၊ မၼ်းၸင်ႇၶႃႈလၢတ်ႈမိူဝ်ႈပူၼ်ႉမႃးၼၼ်ႉၶႃႈၼေႃႈ။ မၼ်းတေတၢမ်းၵၼ်ၵႂႃႇလႄႈၶႃႈ။ ပေႃးတွင်းလႆႈ သိုဝ်ႈတူဝ်ၽႅတ်ႈသဵင်ၶၢတ်ႇ မ ၽႅတ်ႈၼၼ်ႉလီၵေႃႈ ၸိူင်ႉၼႆၵေႃႈ မၼ်းတွင်းလႆႈမူတ်းယဝ်ႉၶႃႈၼေႃႈ။ ႁဝ်းမႃးဝႃႈတူၺ်းၸွမ်းၵၼ်ၶႃႈ။ ၵ ဢေ တၢင်ႇ ၼ ၽႅတ်ႈ ၵဵၼ်၊ ၵ ဢေ တၢင်ႇ ၼ ၽႅတ်ႈ ယၵ်း ၵဵၼ်ႇ၊ ၵ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ၵဵၼ်ႈ၊ ၵ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ၵဵၼ်း၊ ၵ ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵဵၼ်ႉ၊ ၵ ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၵဵၼ်ႊ။ ၵဵၼ် ၵဵၼ်ႇ ၵဵၼ်ႈ ၵဵၼ်း ၵဵၼ်ႉ ၵဵၼ်ႊ။ ၶ ဢေ တၢင်ႇ ၼ ၽႅတ်ႈ ၶဵၼ်၊ ၶ ဢေ တၢင်ႇ ၼ ၽႅတ်ႈ ယၵ်း ၶဵၼ်ႇ၊ ၶ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ၶဵၼ်ႈ၊ ၶ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ၶဵၼ်း၊ ၶ ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶဵၼ်ႉ၊ ၶ ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၶဵၼ်ႊ။ ၶဵၼ် ၶဵၼ်ႇ ၶဵၼ်ႈ ၶဵၼ်း ၶဵၼ်ႉ ၶဵၼ်ႊ။ င ဢေ တၢင်ႇ ၼ ၽႅတ်ႈ ငဵၼ်၊ င ဢေ တၢင်ႇ ၼ ၽႅတ်ႈ ယၵ်း ငဵၼ်ႇ၊ င ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ငဵၼ်ႈ၊ င ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ငဵၼ်း၊ င ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ငဵၼ်ႉ၊ င ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ငဵၼ်ႊ။ ငဵၼ် ငဵၼ်ႇ ငဵၼ်ႈ ငဵၼ်း ငဵၼ်ႉ ငဵၼ်ႊ။ ဝ ဢေ တၢင်ႇ ၼ ၽႅတ်ႈ ဝဵၼ်၊ ဝ ဢေ တၢင်ႇ ၼ ၽႅတ်ႈ ယၵ်း ဝဵၼ်ႇ၊ ဝ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ဝဵၼ်ႈ၊ ဝ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ဝဵၼ်း၊ ဝ ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဝဵၼ်ႉ၊ ဝ ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဝဵၼ်ႊ။ ဝဵၼ် ဝဵၼ်ႇ ဝဵၼ်ႈ ဝဵၼ်း ဝဵၼ်ႉ ဝဵၼ်ႊ။ ဢ ဢေ တၢင်ႇ ၼ ၽႅတ်ႈ ဢဵၼ်၊ ဢ ဢေ တၢင်ႇ ၼ ၽႅတ်ႈ ယၵ်း ဢဵၼ်ႇ၊ ဢ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ဢဵၼ်ႈ၊ ဢ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ ဢဵၼ်း၊ ဢ ဢေ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဢဵၼ်ႉ၊ ဢ ဢေ တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဢဵၼ်ႊ။ ဢဵၼ် ဢဵၼ်ႇ ဢဵၼ်ႈ ဢဵၼ်း ဢဵၼ်ႉ ဢဵၼ်ႊ။ ပေႃးယဝ်ႉ မႃးတူၺ်းၶႅပ်းႁၢင်ႈမၼ်းၶႃႈ ၼၼ်ႉပဵၼ်ႁၢင်ႈတဵၼ်းၶႃႈၼေႃႈ။ တဵၼ်း တဵၼ်းၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႃႇ။ တ ဢေ တၢင်ႇ ၼ ၽႅတ်ႈ ၸမ်ႈၼႃႈ တဵၼ်း ႁဵတ်းၸိူင်ႉၼႆလေႃးၶႃႈၼေႃႈ။ တွၼ်ႈၽိုၵ်းလူမၼ်း ႁဝ်းမႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်ၶႃႈ ၵမ်းၼႆႉ။ လ တိ သွင် မ ၽႅတ်ႈ ၸမ်ႈၼႃႈ လူမ်း၊ ယ ဢေ တၢင်ႇ ၼ ၽႅတ်ႈ ယဵၼ်၊ လူမ်းယဵၼ်။ ပ ဝ ၽႅတ်ႈ ယၵ်း ပဝ်ႇ၊ လူမ်းယဵၼ်ပဝ်ႇ။ မ သႂ်ႇ ဢ ၸမ်ႈၼႃႈ မႃး၊ လူမ်းယဵၼ်ပဝ်ႇမႃး။ ဢ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ ဢဵၼ်ႈ၊ ၸ ဝႆႉ မ ၽႅတ်ႈ ၸမ်ႈၼႃႈ ၸွမ်း၊ ဢဵၼ်ႈၸွမ်း။ ပ သႂ်ႇ ဢ ယၵ်း ပႃႇ၊ ယ တိ သွင် တၢင်ႇ ဝ ၽႅတ်ႈ ယၵ်းၸမ်ႈ ယိူဝ်ႈ၊ ဢဵၼ်ႈၸွမ်းပႃႇယိူဝ်ႈ။ ယ သႂ်ႇ ႁ ယၵ်း ယႃႇ၊ လ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ လဵၼ်ႈ၊ ယႃႇလဵၼ်ႈ။ ၽ ၵႆႇၶိုၼ်း ၸမ်ႈၼႃႈ ၽႆး၊ ယႃႇလဵၼ်ႈၽႆး။ ဢေ သႂ်ႇ လ ယၵ်းၸမ်ႈ လႄႈ၊ ယႃႇလဵၼ်ႈၽႆးလႄႈ။ ၵ တိ သွင် ဝ ၽႅတ်ႈ ၵူဝ်၊ ပ ဢေ တၢင်ႇ ၼ ၽႅတ်ႈ ပဵၼ်၊ ၵူဝ်ပဵၼ်။ ၶ ဢေ တၢင်ႇ ၼ ၽႅတ်ႈ ၶဵၼ်၊ ၵူဝ်ပဵၼ်ၶဵၼ်။ သ တိ သွင် သူ၊ ၵူဝ်ပဵၼ်ၶဵၼ်သူ။ ယ တိ သွင် ယၵ်း ယူႇ၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ ယူႇဝႆႉ။ ယ ဢေ တၢင်ႇ ၼ ၽႅတ်ႈ ယဵၼ်၊ ယ ဢေ တၢင်ႇ ၼ ၽႅတ်ႈ ယဵၼ်၊ ယူႇဝႆႉယဵၼ်ယဵၼ် ၼႆၶႃႈ။ လူမ်းယဵၼ်ပဝ်ႇမႃး၊ ဢဵၼ်ႈၸွမ်းပႃႇယိူဝ်ႈ၊ ယႃႇလဵၼ်ႈၽႆးလႄႈ၊ ၵူဝ်ပဵၼ်ၶဵၼ်သူ၊ ယူႇဝႆႉယဵၼ်ယဵၼ် ၼႆၶႃႈ။ ဢေႃႈၶႃႈ ၼႆႉၵေႃႈ သွၼ်တွၼ်ႈၽိုၵ်းလူ သုတ်းယဝ်ႉတီႈၼႆႈ၊ တွၼ်ႈတႃႇ ၵ တၢင်ႇ ၵ ဢေ တၢင်ႇ ၼ ၽႅတ်ႈၵေႃႈ သုတ်းယဝ်ႉတီႈၼႆႈၶႃႈၼေႃႈ။ ၵေႃႈဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 40 ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။